မႂ်ႇသုင် ဝၼ်းထီႉ 20 ၶႃႈၼေႃႈ၊ လိူၼ်ထူၼ်ႈ 9 2024။ သိုၵ်းၵူဝ်းၵၢင်ႉ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈဝႃး မိူဝ်ႈသိုၼ်း တဵမ်တဵမ် ဢမ်ႇႁူႉၵၼ်ၼႃႇ။ ၶဝ်ဝႃႈ ၶဝ်တေၵိုတ်းလွင်ႈပၢင်တိုၵ်း ဢၼ်တိုၵ်းတေႃးတေႃႇသိုၵ်းမၢၼ်ႈ ယဝ်ႉၵေႃႈ ၶဝ်တေ ဢမ်ႇယႅၵ်ႈဢွၵ်ႇမိူဝ်းႁူမ်ႈတုမ်မၢၼ်ႈၼႆမႃး ၵမ်းၼႆႉ။ ၵေႃႈၶဝ်လႆႈၵႂႃႇလၢႆဝဵင်းယဝ်ႉလူး၊ ၶဝ်လႆႈၵႂႃႇမိူင်းၵူဝ်းဝႃႈ သိၼ်သူၺ်ႇႁေႃ ၸိူဝ်းၼႆႉ ပဵၼ်ၶဝ်မူတ်းယဝ်ႉလူး။ လႃႈသဵဝ်ႈ ဢၼ်ယႂ်ႇၼႆႉ လႃႈသဵဝ်ႈ ၶဝ်ဝႃႈ ၶဝ်တေဢမ်ႇၶဝ်ႈတိုၵ်းတူၼ်ႈတီး ဝဵင်းလိူဝ်ၸိူဝ်းၼႆႉ ၶဝ်တေဢမ်ႇၶဝ်ႈပႃး၊ ၵမ်းၼႆႉ ၶဝ်တေၵိုတ်းပႅတ်ႈမူတ်း ၶဝ်တေဢမ်ႇၶၢၵ်ႈၼႃႈတီႈဝႃႈၼႆ။ ပဵၼ်ၵူၼ်းလီၼႆႉတႄႉ ဢေႃႈ။ ၵူၺ်းၵႃႈ ဢၼ်ပိူၼ်ႈပဵၼ်ၵူၼ်းလီၼႆႉ ပိူၼ်ႈလႆႈမႃး ဢၼ်ပိူၼ်ႈၶႂ်ႈလႆႈၵေႃႈလူး၊ ပိူၼ်ႈယိူင်းဢၢၼ်းဝႆႉၸိူင်ႉၼၼ်။ ၶဝ်တေၵိုတ်းသေတႃႉၵေႃႈ ၵူၺ်းၼႃႇ မၢၼ်ႈတႄႉ တေၵိုတ်းၵႂႃႇႁႃႉ ဢၼ်ၼၼ်ႉ ပိုတ်ႇတူၺ်းထႅင်ႈၶႃႈ တၢင်းၼႃႈ။ ၶႃႈယုမ်ႇယမ်ဝႃႈ မၢၼ်ႈၶဝ်တႄႉ ၶဝ်တုမ်ႉၵိုတ်းလူး။ ပေႃးဢမ်ႇတိုၵ်းၶဝ် ၶဝ်တိုၵ်ႉမႃးတိုၵ်းၶိုၼ်း။ ပေႃးဢမ်ႇတိုၵ်းထိုင်ငဝ်ႈထိုင်ႁၢၵ်ႈၼၼ်ႉ ပေႃးသူတိုၵ်းႁဵတ်းၼႆ ပၼ်တၢင်းၵူၼ်းမိူင်းတုၵ်ႉၶၵူၺ်း၊ ပၼ်တၢင်းၵူၼ်းမိူင်းယၢပ်ႇၸႂ်ၵူၺ်း။ သူတိုၵ်းႁဵတ်းၼႆ တႃႇဝႃႈ တိုၵ်းၵႂႃႇလႄႈ ႁႂ်ႈသူဢုပ်ႉလႆႈလႄႈ မၢၼ်ႈမႃးဢဝ်ၶိုၼ်း ဢမ်ႇမီးလူး။ ၵႅင်ႉမၢၼ်ႈၼေႃႈ ၵႅင်ႉၸႂ်ၵူၼ်းၸႂ်လီၵေႃႈ ဢမ်ႇၸႂ်ႈ။ ပေႃးဝႃႈတိုၵ်းၵႂႃႇ ၵိုတ်း ၶိုၼ်းထၢင်ႇ တေယူႇလႆႈ ဢမ်ႇယူႇလႆႈ။ ၶႃႈထတ်းသၢင်တူၺ်းၼႃႇ ၼႂ်းပၢႆးဝူၼ်ႉၶႃႈဝႆႉၼႃႇ ဢမ်ႇၸႂ်ႈပၢႆးဝူၼ်ႉပိူၼ်ႈၼႃႇ။ ၶႃႈထၢင်ႇဝႃႈ ၵႃႈတေယူႇလႆႈၼႆႉ ဢမ်ႇယူႇလႆႈ ပႂ်ႉတူၺ်းလႃႈ။ ဢမ်ႇႁူႉဝႃႈ ပေႃးမၢၼ်ႈမီးႁႅင်းမႃး ၵူၺ်းၵႃႈ ၶႃႈၵိၼ်ၵႃႈႁဝ်း တိုၵ်ႉတေမႃးႁႆႈ တိုၵ်ႉတေမႃးၶွင် တိုၵ်ႉတေလူင်း တိုၵ်ႉတေ ႁဝ်းယူႇၵတ်းယဵၼ်ၼႆႉ ဢမ်ႇယူႇလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးတိုၵ်းထိုင်ငဝ်ႈထိုင်ႁၢၵ်ႈၼၼ်ႉ တိုၵ်းၵေႃႈ ပၼ်တၢင်းၵူၼ်းမိူင်းယၢပ်ႇၸႂ်ဝႆႉ၊ ပၼ်တၢင်းၵူၼ်းၶိူဝ်းတႆး ပီႈၼွင်ႉၶိူဝ်းတႆး မိူင်းတႆးႁဝ်း တေလႅဝ်ဝႆႉ။ ပေႃးတေလႆႈ မၢၼ်ႈမၢၵ်ႇတေမႃးလူင်းလႄႈ ၵမ်းၼႆႉ ပေႃးတေလႆႈ ဢမ်ႇယူႇၵေႃႈ ၶဝ်လႆႈၶၢမ်ႇၶၢင်ႈၼႃႈတီႈၵၢင်လႄႈၼႆ ၶဝ်ဝႃႈၼႆ။ သမ်ႉၼႆ ၶဝ်တေဢမ်ႇၸႅၵ်ႇၽေပၼ် ၶဝ်တေဢမ်ႇၸႅၵ်ႇ ႁဵတ်းမိူင်းၶွင်ၶွင် ၵူၺ်းၶဝ်တေယူႇၸွမ်းမၢၼ်ႈၵႂႃႇ ႁဵတ်းၼၼ်ဝႃႈ ၵမ်းၼႆႉႁမ်ႉ တေမႃးဢူၼ်ႈဢွၼ်ႇၼႃႇ ၵမ်းၼႆႉ ၼင်ႇႁိုဝ်မၢၼ်ႈတေမႃးမၢၵ်ႇၵႂႃႇယူႇ ပႃးၶဝ်လီလီယူႇ။ ပေႃးတေလႆႈလဝ်ႉၵၢႆႇၵေႃႈ မၼ်းတေၺႃးထႅင်ႈ ပေႃးတေမၼ်းယဝ်ႉ ပေႃးမိူဝ်ႈၼႆႉ ပေႃးၼိုင်ႈႁဝ်းၵိုတ်း ပေႃးဝႃႈတိုၵ်းၵေႃႈ တိုၵ်းႁဵတ်းၼႆလႆႈ လႆႈဝဵင်းၵႂႃႇ ၵိုတ်းလႆႈ မၼ်းလႆႈလူး မၼ်းယူႇၵတ်းယဵၼ်လႆႈလူး။ ပေႃးတိုၵ်းၵႂႃႇထိုင်ငဝ်ႈထိုင်ႁၢၵ်ႈမူတ်း ဝၼ်းမိူဝ်ႈၼႆႉၼႆႉ မၢၼ်ႈၵေႃႈ တေမီးၶၢဝ်းယၢမ်း တႃႇတေသိုဝ်ႉၶိူင်ႈၵွင်ႈၵၢင်ႇ ၸူႉႁႅင်းၵူၼ်း ၸူႉႁႅင်းမႃး တီႈၼႆႈလူး။ ပေႃးၶဝ်ဢမ်ႇလႆႈတၢင်းလိၼ်ၶဝ် တိူဝ်းၼႂ်းၵၢင်ႁၢဝ်မႃးၼႆႉ ဢပရိယႃႇ ၵျၢမ်ႇၺၢၼ်ႇ လၢႆးလိူင်ႈ လွၵ်းလႅတ်းၶဝ်ၼၼ်ႉ တိုၼ်းမႃးတိုၼ်း မၼ်းတိုၼ်းၸႂ်ၵူတ်ႉၸႂ်ငေႃးမႃး တႄႇမိူဝ်ႈလႂ်ယဝ်ႉ ပရမၢၼ်ၼၼ်ႉၼႃႇ။ ၵူၺ်းၼႃႇ ဢၼ်သုမ်းမူႇဝၼ်းမိူဝ်ႈၼႆႉတႄႉ တပ်ႉသိုၵ်းတႆး SSPP ၼွၼ်းလပ်းၼွၼ်းဝၢၼ် ၵမ်သိၼ်ၼွၼ်းၵျွင်း ႁႃၵဝ်ႈယႃႉတႆး ဝၼ်းမိူဝ်ႈၼႆႉ တိုၼ်ႇမႃးပွတ်းႁွင်ႇ ၵိုတ်းသင်ဝႆႉ တင်းႁူၵ်းတင်းၸၢၼ်း တင်းႁွင်ႇ ပိူၼ်ႈသိုၵ်းပိူၼ်ႈပၵ်း ၸွမ်ပိဝ်ယႃႉလိၵ်ႈတႆး ပိၼ်ႇမုင်ႉႁေႃႁိူၼ်း လၢႆႈမုင်ႉႁေႃႁိူၼ်း ပဵၼ်လိၵ်ႈပလွင် လိၵ်ႈၶႄႇ လိၵ်ႈၵဝ်ႈၵၢင်ႉ ဢၼ်ပိူၼ်ႈၵုမ်းထိင်းၼႆႉ ၸိူဝ်းၼၼ်ႉ တႆးႁဝ်းတိုၵ်ႉဝႃႈ ဢူဝ်ႈ လေႃးလွႆးၵွၼ်ႇ လေႃးလွႆးၵွၼ်ႇ ပဵၼ်သင် ၶဝ်ဢမ်ႇပဵၼ်သင် ၶဝ်ဢမ်ႇႁဵတ်းသင် ၶဝ်တိုၵ်ႉဝႃႈ ၶဝ်ဢမ်ႇယူႇလႆႈလူး ဢၼ်ၼႆႉ တိုၵ်ႉဝူၼ်ႉႁဵတ်းၼႆၵၼ်ၼႃႇ။ မၼ်းဝူၼ်ႉတႃႇတေၵႅတ်ႇၶႄၵူၼ်းမိူင်းဝၢၼ်ႈဝဵင်းႁဝ်း ဝၼ်းမိူဝ်ႈၼႆႉ ဢၼ်ႁဵတ်းယူႇဝၼ်းမိူဝ်ႈၼႆႉသမ်ႉ ယႃႉတႆး သႄႉတႆး ၼႄးတႆး ႁႃလမ်းယိုဝ်းတႆး ၵွပ်ႈဝႃႈ တၢင်းၼိူဝ်တၢင်းၼႂ်းမၼ်းၼႃႇ မၼ်းၸႂ်ႈၶႃႈလူး။ တၢင်းၼႂ်းမၼ်းၼၼ်ႉ မၼ်းၸႂ်ႈ ၵူၼ်းဢၼ်လူင်လူင်ယႂ်ႇယႂ်ႇၼၼ်ႉ မၼ်းၸႂ်ႈတႆးဢႃႈ။ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႃႈတိုၼ်းလၢတ်ႈႁူဝ်ပၢၵ်ႇတဵမ်။ မိူဝ်ႈၶဝ်ယၢမ်ႈမႃးတိုၵ်းၶေႃးလၢႆးပွတ်းႁွင်ႇၼႆႉ ၶဝ်ၶိုၼ်ႈပၢင်ၵုမ်မိူဝ်ႈလႂ် တိုၵ်းလွႆႁူၼ်းၼၼ်ႉ ၶဝ်မႃးဢုပ်ႇၵၼ်ၼႆႉ ၵူၼ်းပႃႈယၢမ်းၼႆႉ ပဵၼ်ၼႃႈတႆးလၢႆ ၵူၺ်းၵႃႈ ဢၼ်ၶိုၼ်ႈပၢင်ၵုမ် သမ်ႇမၼ်ႇတႃႇမၼ်ႇတီႇလႄႈ ဢုပ်ႇၵၼ်ဢဝ်ၽႅၼ်ပိုၼ်ႉတီႈ တႃႇတေၵႂႃႇတိုၵ်းတႆးၼၼ်ႉ ဢဝ် ၶဝ်ႁွင်ႉသင်ၵေႃႈၼၼ်ႉ ၽႅၼ်တီႈမၼ်းၼၼ်ႉၼႃႇ မႃးၵၢင်ႁႂ်ႈဢုပ်ႇၼႆႉ ၵႂၢမ်းတႆးဢမ်ႇပွင်ႇႁႂ်ႈၶေႃလူး။ မၼ်းပဵၼ်ၸိူင်ႉၼႆ။ ၼႂ်းၸုမ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဝႃႈၼၼ်ႉ ႁဝ်းဝူၼ်ႉသေဝႃႈ မၼ်းယဵၼ်းပဵၼ်ပိူၼ်ႈၵႂႃႇယဝ်ႉ။ မၼ်းႁဵတ်းတႃႇပုၼ်ႈတႃႇတႆးယဝ်ႉ ဝၼ်းမိူဝ်ႈၼႆႉ။ ထတ်းသၢင်တူၺ်းၼႃႇ ဝၼ်းမိူဝ်ႈၼႆႉ။ တူၺ်းၶဝ်ဢုပ်ႇၵၼ်ၸိူင်ႉၼႆ ၵူၼ်းလူင်ၶဝ်ၸိူင်ႉၼႆ ၶဝ်ဢုပ်ႇၵၼ် မိူဝ်ႈၶဝ်တိုၵ်းၶူဝ်းလၢႆးလင်ဝႆႉၶဝ်ၼႃႇ ၶႃႈမႃးႁၼ် ၶႃႈႁၼ်သွင်သၢမ်ပွင်ႇၵွၼ်ႇ ၵူၺ်းၵႃႈ ၶႃႈႁၼ်မိူဝ်ႈလဵဝ် ၶႃႈၶိုၼ်း ၶႃႈၵေႃႈဢဝ်မႃးလၢတ်ႈတီႈၼႆႈ ၵေႃႈဝႃႈ မၼ်းၸဵပ်းဝႆႉၼႂ်းၸႂ်ၶဝ်ၼႆႉ ဝႃႈ တၢင်းၼႂ်းမၼ်း မၼ်းၸႂ်ႈဢႃႈ။ တၢင်းၼိူဝ်ၸွမ်မၼ်းၼၼ်ႉ မၼ်းပဵၼ်ႁူဝ်ယႂ်ႇယႂ်ႇၸိူင်ႉၼႆ မၼ်းၸႂ်ႈတႆးဢႃႈ။ ၶဝ်ႁဵတ်းၵၢၼ်ပၼ်ပုတ်ႉထတႆးဢႃႈၼႃႇ ၼႂ်းၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ။ ၵွပ်ႈပိူဝ်ႈၸိူင်ႉၼၼ် မၢင်ၵေႃႉ ပေႃးၶႃႈဝႃႈၵႂႃႇ ၶဝ်ယင်းတိုၵ်ႉမႃးဝႃႈ မႂ်းသႄႉတႆး မႂ်းၼႄးတႆးၼႆ ၵွပ်ႈပိူဝ်ႈၶဝ်ဝူၼ်ႉၸိူင်ႉၼႆၵူၺ်း။ ၶဝ်ဢမ်ႇဝူၼ်ႉတူၺ်းလိုၵ်ႉလိုၵ်ႉ ၶဝ်ဢမ်ႇႁၼ်တူၺ်း ဢၼ်ဝီႇတီႇဢူဝ်ႇၶဝ်တၢၵ်ႇလူင်းၸိူဝ်းၼႆႉ ၶဝ်ဢမ်ႇတူၺ်း ဢမ်ႇထတ်းသၢင်တူၺ်းဝႃႈ ၼႃႈတႆးဢေႃႈႁႃႉ လၢတ်ႈၶေႃႈလၢတ်ႈၵႂၢမ်းတႆးဢေႃႈႁႃႉၼႆ ၶဝ်သႂ်ႇမိၵ်ႈမၢႆတႆးသေတႃႉၵေႃႈ ၶဝ်ႁဵတ်းတႃႇပုၼ်ႈၶိူဝ်းတႆး။ ၵမ်ႈပႃႈၼမ်ၼႆႉ တေမီး ပေႃးမီးၶိူဝ်းမၼ်း 80 တႆးတေမီးမွၵ်ႈ 20 ၼၼ်ႉၵူၺ်း။ မီးယူႇ ပေႃးဢမ်ႇႁဵတ်းၼၼ် တေမိူဝ်းၵဵပ်းၶွၼ်ႇၵူၼ်းမိူင်းတႆးလူး၊ မိူဝ်းမိူင်းတႆး မိူဝ်းဝၢၼ်ႈတႆးလႄႈ ပေႃးဢမ်ႇႁဵတ်း ပေႃးဢမ်ႇလၢတ်ႈၵႂၢမ်းတႆး မၼ်း ပိူၼ်ႈလဵင်ႉၶဝ်ႈၵၼ်ၼႃႇ။ ၵမ်းၼႆႉ ဢဝ်တႆးယွတ်ႈၵိၼ်ၶဝ်ႈၼႃႇ ယွတ်ႈၵိၼ်ၶဝ်ႈၵူၼ်းမိူင်း။ ပဵၼ်ၸိူင်ႉၼၼ်။ ဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ မၼ်းဢဝ်ၵႂႃႇမူတ်းယဝ်ႉလူး။ ဝၼ်းမိူဝ်ႈၼႆႉ မၼ်းၵိုတ်းသင် ပိူၼ်ႈၵမ်းၼႆႉ ပိူၼ်ႈဢမ်ႇၵိုတ်းယဝ်ႉၼႃႇ။ ၵိုတ်းဢၼ်မၢၼ်ႈၵေႃႈ ဢမ်ႇၵိုတ်း၊ ၶဝ်ၵိုတ်းၵေႃႈ မၢၼ်ႈၵိုတ်း ပေႃးလႆႈ မၢၼ်ႈတေမၢၵ်ႈမႃးယုပ်ႈၼႆႉ ၵမ်းၼႆႉ ၶဝ်ၵေႃႈယုပ်ႈလႆႈ ဢၼ်လႆႈၼႃႇၼႂ်းၵူၼ်းမိူင်း။ ပေႃးတူၺ်းလႄႈ ဝၼ်းၼႃႈ ၵႃႈတၢင်းၼႃႈထႅင်ႈၼႃႇ ၶႃႈယုမ်ႇယမ်ဝႃႈ မၼ်းလႆႈၼႃႇၼႆထႅင်ႈ။ မၢၵ်ႈလႆႈလူင်းၼႃႇ မၼ်းလႆႈထႅင်ႈ။ မၼ်းၼႆႉ ၵပ်းသိုပ်ႇ တူၼ်းၵပ်းသိုပ်ႇၼၼ်ႉ တိုၵ်ႉၵႂႃႇႁဵၼ်းႁူႉ တူၼ်းပဵၼ် တေၸႂ်ႉၵူၼ်းၼႃႇၵေႃႈ ၵေႃႈၸႂ်ႉၶူပ်ႉၶုမ် ဢၢႆႈယူႇတီႈၵႆလႄႈ ၸႂ်ႉရီမူတ်ႉ ၸႂ်ႉၶွမ်ႇ ၸႂ်ႉၶွမ်ႇပိဝ်ႇတိူဝ်ႇၼႆႉ ၵူတ်းသင်ႇၵၢၼ်ၼႃႇ ပေႃးဝႃႈၸိူင်ႉၼၼ် ဢၼ်မီး ဢၼ်ပဵၼ် ဢၼ်လမ်းယႂ်ႇ လမ်းလႆႈယႂ်ႇ လမ်းလႆႈယႂ်ႇၶိုၼ်ႈ ၶဝ်တိုၵ်ႉၵႂႃႇႁဵၼ်းဢဝ်လဵဝ်ၼႆႉၼႃႇ ၶဝ်တိုၵ်ႉၵႂႃႇႁႃႁဵၼ်းႁူႉဝႆႉလႄႈ တႃႇတေဢဝ်မႃးၸႂ်ႉၼႂ်းတေႃႇၸၢဝ်းၶိူဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်တႄႉ သူတိုၵ်ႉၼွၼ်းလပ်းၽၼ်ဝၢၼ် ဝူၼ်ႉတႃႇၼႃႈၵၢၼ်ပၢႆးမၢၵ်ႈမီးဝႆႉတႄႉ တီႈၽၢင်ႁူဝ်ဢမ်ႇၶိုတ်းယဝ်ႉ ထႅင်ႈပႃႈတႃႇတိုၵ်းတႆး ပႃႈတူၺ်းလႄႈ ယင်းဢမ်ႇ တိုၵ်ႉမႃးႁႃယႃႉၵဝ်းၵၼ်တိၵ်းတိၵ်း မၼ်းဢမ်ႇယဝ်ႉလႆႈ။ မၼ်းၼၼ်ႉ ပိူၼ်ႈၵဝ်ၵႂႃႇမူတ်း တိုၼ်ႇမႃးႁႃႉ တေႃႇႁဝ်းႁူႉတူဝ်ၵေႃႈ တီႈလိၼ်တီႈၼွၼ်းတီႈၵိၼ်ႁဝ်းၵေႃႈ ဢမ်ႇၵိုတ်းသင်ဢႃႈ။ ပေႃးတူၺ်းလႄႈ ယုမ်ႇၵေႃႈ ပေႃးသူတိုၵ်းႁဵတ်းၼႆတိၵ်းတိၵ်းၼႃႇ တပ်ႉသိုၵ်းတႆးၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ပေႃးသူတိုၵ်းဝူၼ်ႉဝႃႈ ဢၼ်ပဵၼ်ဝူၼ်ႉလႆႈဝႃႈပဵၼ် ဢၼ်ၼၼ်ႉ သူလႆႈငိၼ်းၵေႃႈယဝ်ႉ ဢမ်ႇလႆႈငိၼ်းၵေႃႈယဝ်ႉ ၵူၺ်းၵႃႈ ၶႃႈၵေႃႈယုမ်ႇယမ်ဝႃႈ ၶႃႈလၢတ်ႈဢဝ်ၸိူဝ်းၼႆႉ ၵူၼ်းလူင်ၶဝ် ဢဝ်ထုၵ်ႇလႆႈငိၼ်းဢေႃႈ။ ၵွပ်ႈပိူဝ်ႈဝႃႈ ၶဝ်လႆႈယိပ်းၽူင်းဢေႃႈ ပေႃးၵူၼ်းဢွၼ်ႇၼႆႉ ၶဝ်တိုၼ်းပၼ်ယိပ်းဢေႃႈလူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၶိူဝ်းတႆး မိူင်းတႆးႁဝ်းၵေႃႈ တေတူၵ်းယၢပ်ႇၽိုတ်ႇထႅင်ႈၵႂႃႇ ၶၢဝ်းတၢင်းၼႃႈ ထႅင်ႈတၢင်းႁိုင် ၵွပ်ႈပိူဝ်ႈ မိူဝ်ႈပိူၼ်ႈတိုၼ်ႇ ႁဝ်းဢမ်ႇတိုၼ်ႇ၊ မိူဝ်ႈပိူၼ်ႈတိုၵ်း ႁဝ်းဢမ်ႇတိုၵ်း၊ မိူဝ်ႈပိူၼ်ႈဢဝ် ႁဝ်းဢမ်ႇဢဝ်၊ ႁဝ်းဢမ်ႇၶႅၼ်ၼႃႈတီႈႁဝ်းမီးဝႆႉ ၽႅၼ်ႇလိၼ်ၸိုင်ႈတႆး ႁဝ်းဢမ်ႇႁူႉၸၵ်းၶႅၼ်၊ ႁဝ်းႁူႉၸၵ်းၶႅၼ်ပၼ်ပိူၼ်ႈၼႆလႄႈ ၶႅၼ်တေႃႇၵၼ်ၶိုၼ်းၼႆ ၶိုၼ်းဢဝ်ပၼ်ပိူၼ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတေဝႃႈ ၵူၼ်းမိူင်းတႆး တေလႆႈလွတ်ႈလႅဝ်းသၢႆးၶေႃၼၼ်ႉလႄႈ ဢမ်ႇၸႂ်ႈ ဢမ်ႇသုတ်းတွင်းမုင်ႈမွင်း၊ သုတ်းတွင်းမုင်ႈမွင်းၵေႃႈ ႁူႉမၼ်းပဵၼ်မႃးယၢပ်ႇ ၵွပ်ႈတႆးႁဝ်း ဢမ်ႇႁဵတ်းၵၢၼ်ပၼ်တႆး၊ တပ်ႉသိုၵ်းတႆး ဢမ်ႇႁဵတ်းၵၢၼ်ပၼ်ပုၼ်ႈၶိူဝ်းတႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၶဝ် ႁူႉၸၵ်းဢဝ်တူဝ်လွတ်ႈ ၵေႃႈယႃႇပေပိုင်ႈဝႃႈ သိုၵ်းတႆးတေမႃးၵႅတ်ႇၶႄပၼ်ႁဝ်းလႆႈ။ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ယႃႇပေဝၢင်းပိုင်ႈၶဝ်ဢႃႈ။ ဝၼ်းမိူဝ်ႈၼႆႉ ၶဝ်ဢဝ်တူဝ်ၶဝ်ဢမ်ႇလွတ်ႈယဝ်ႉ။ တႃႇတေၼွၼ်းႁူဝ် တႃႇတေဝၢင်းႁူဝ်ၶဝ် တႃႇတေ ၼၼ်ႉၵေႃႈ မီးယူႇတီႈဝၢၼ်ႈႁႆးဝႆႉ တေႃႈလဵဝ် ၵႂႃႇလမ်ၶႃႈလႄႈ။ ၵွပ်ႈပိူဝ်ႈၼၼ်လႄႈ ထတ်းသၢင်တူၺ်း ႁင်းၽႂ်မၼ်း မႂ်ႇသုင်ၶႃႈ။